ၼိုင်ႈ သွင် သၢမ်။ ၵႂႃႇလႄႈၼႃႇ တေၵႂႃႇလႄႈ တေၵႂႃႇလႄႈ။ ႁွၼ်ပဵၼ်။ ႁွၼ်ပဵၼ်။ ဢူဝ်ႈ တေၵႂႃႇလႄႇၵၼ်ၼေႃႈ။ မႃး မႃး ႁဝ်းလႄႇမႃး။ ၵႂႃႇလႄႇ ၵႂႃႇလႄႇႁဝ်းၼႃႇ။ လႅၼ်ႈ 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 လႅၼ်ႈ။ ဢူဝ်းႁူဝ်း သႃလွၼ်ႉ သႃလွၼ်ႉ သႃလွၼ်ႉ။ ၼႆႉၼႃႇ ၵႂႃႇလႄႇ ၵႂႃႇလႄႇႁဝ်းၼႃႇ ၼႆႉ။ မၼ်းႁဵတ်းၼႆဢိူဝ်ႈ။ ဢိူဝ်ႈ ႁဵတ်းၼႆၼေႃႈ။ ဢိူဝ်ႈ။ ဢိူဝ်ႈ လၢႆးၼႆႉဢႃႈ တေၵႂႃႇလႄႈၼႆႉ လုၵ်ႈ တေၵႂႃႇလႄႇၼေႃႈ ႁဝ်းၼႆႉၼေႃႈ။ ဢူဝ်ႈ တေၵႂႃႇႁႃလဵၼ်ႈၼမ်ႉ ဢၢပ်ႇၼမ်ႉ ႁဝ်းၼႆႉၼႆ။ ၵူၼ်းၸူင်ၵေႃႈမႃးၵမ်းလဵဝ်ၼေႃႈ။ ၵူၼ်းၸူင်ၵေႃႈမႃးၵမ်းလဵဝ် ႁဝ်းလုၺ်းၵႂႃႇပုမ်ႇလႄႈၼေႃႈ။ ၶဝ်လဵၼ်ႈလိုၵ်ႉၼေႃႈ။ ၶဝ်လဵၼ်ႈ လိုၵ်ႉလိုၵ်ႉၼေႃႈ။ ႁဝ်းၺွပ်းပႃၼေႃႈ။ ႁဝ်းၺွပ်းပႃၼေႃႈ ႁဝ်းမႃးၸိုင်ၼင်ႇၵၼ်မူတ်းၵၼ်ၼေႃႈ။ ပႃၼမ်ၵေႃႈ ၼႆႉပႃၼမ်ၵေႃႈ ၼႆႉပႃလႆႈ ႁဝ်းမႃးၸိုင်ၼင်ႇၵၼ်။ ႁဝ်းၵေႃႈႁႂ်ႈၵိၼ်မၢၵ်ႇဢိုၼ်ႇၵၼ်ႁဝ်းၼႆႉၼေႃႈ။ ႁႂ်ႈၵိၼ်မၢၵ်ႇဢိုၼ်ႇ။ ႁႂ်ႈၵိၼ်မၢၵ်ႇဢိုၼ်ႇၼႃႇၼေႃႈ။ မၢၵ်ႇဢိုၼ်ႇသူမ်ႈသူမ်ႈၼေႃႈႁဝ်း။ ဝၢၼ်ဝၢၼ်ၼေႃႈ။ မိူင်းထႆးၼႆႉ ၸင်ႇသူလႆႈၵိၼ်။ မိူင်းထႆးၼႆႉ ပိူၼ်ႈလႆႈၵိၼ်လႄႈ မိူင်းထႆး။ မိူင်းထႆး ပိူၼ်ႈဢမ်ႇၵိၼ်လႄႈ။ မိူင်းထႆးမီးလႄႈ မၢၵ်ႇဢိုၼ်ႇ။ မိူင်းထႆးမီးမၢၵ်ႇဢိုၼ်ႇၼႃႇ။ ႁႄႈလူဝ်ႇ ၶိုၼ်ႈလွႆႁိုဝ်ၼႃႇ။ ၶိုၼ်ႈလွႆၵေႃႈ ၵမ်းႁွင်ႉၵႂႃႇထႅင်ႈၼေႃႈ။ ၵမ်းႁွင်ႉၵႂႃႇထႅင်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢိူဝ်ႈ ႁဵတ်းၼႆၶႃႈ။ ၵမ်းမၼ်းမႃးၺႃးၵၼ်ထႅင်ႈၼေႃႈ။ ႁဝ်းပႆၶိုၼ်ႈလွႆႁိုဝ်ၼႃႇ ႁဝ်းလႆႈၼေႃႈ။ မီးႁႅင်းလၢတ်ႈၵႂၢမ်းႁဝ်း။ သုင်ၶႃႈၵူႈၵေႃႉ။ ပၢႆႉပၢႆႉ။ ဢူဝ်း ၶိုၼ်ႈလွႆ ၶိုၼ်ႈလွႆ ၼႆႉ ၼႆႉ ပႆမႃး ပႆၶိုၼ်ႈလွႆၼေႃႈ။ ဢဝ်ႁိုဝ် ႁိုဝ်ၼႃႇၼေႃႈ ၶိုၼ်ႈလွႆၼေႃႈ။ ၼႆႉၼႃႇ ႁဝ်းဢေႃႈ ၶိုၼ်ႈလွႆၶႃႈ။ ပိူၼ်ႈၽၢတ်ႇ ပိူၼ်ႈၽၢတ်ႇ ပႆ မႃးတၢင်းတၢင်း ပိူၼ်ႈၽၢတ်ႇလူင် ႁႃလီလီၵၼ်ၼေႃႈ။ ႁႄႇလူဝ်ႇ ၼႆႉ ႁဵတ်းသႃလုၵ်ႈဢွၼ်ႇၼႆႉ ဝၼ်းၼႆႉ သႃလုၵ်ႈဢွၼ်ႇ။ သႃလုၵ်ႈဢွၼ်ႇၼႆႉ ႁဝ်းၼေႃႈ။ ၼႆႉၼႃႇ သဵၼ်ႈတၢင်းလီႁဝ်းတႄႉ ၼႆႉ။ ဢူဝ်းႁူဝ်း ပဵၼ်ယူႇပဵၼ်ၶိူဝ်းလႃႇ။ တႃႇလႃႇ မျၢတ်ႈလူး မျၢတ်ႈလူး။ လမ်ၽိတ်းၼေႃႈ။ မႃးလႄႇ မႃးလႄႇ လႄႇၼႂ်းထိူၼ်ႇ လႄႇၼမ်ႉပဵၼ်ႇ လႄႇၼမ်ႉပဵၼ်ႇၶႃႈ မႃးၶႃႈ။ ဢူဝ်းႁူဝ်း လူင်းလွႆ ၶိုၼ်ႈလွႆ လႄႇၼမ်ႉပဵၼ်ႇၶႃႈ လႄႇၼမ်ႉပဵၼ်ႇ ၼမ်ႉလဝ်ႈ ၼႃႇ။ ဢူဝ်း လုၵ်ႉ လုၵ်ႉ ၼၼ်ႉၵေႃႈပဵၼ်ၼႃး ၼၼ်ႉၵေႃႈပဵၼ်ၼႃး။ ထိုင်ဢႃႈ ဢဝ်တၢင်းလူင်းၵေႃႈ လူင်းလွႆ တေထိုင်ၼႃးယဝ်ႉ တေထိုင်ၼႃးယဝ်ႉ။ ၼႆႉ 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 ဢူဝ်းႁူဝ်း ၶဝ်ၸိူဝ်းၼၼ်ႉတႄႉ ဝႆႉၼႃႇ ပႆၵၼ် ဝႆႉၼႃႇၼေႃႈ။ ဢႅၼ်ႇၵဝ်လႄႈ ၼႆႉ ၼႆႉၵေႃႈပဵၼ်ၼႃး ၼႃးပုၼ်ႉၼေႃႈ သူင်ႇၶဝ်ႈၵၢပ်ႇ ပၢင်မူတ်း ၼႆႉ ၼႃး ၼမ်ႉ ႁွင်ႈၼမ်ႉ ႁွင်ႈၼမ်ႉ။ ၼႆႉၵေႃႈ ၵၢင်ႉၽိူင်းၼႆဝႃႈၼႃႇ၊ ဢၼ်ၼႆႉၵေႃႈ ပဵၼ်ၵၢင်ႉၽိူင်း။ ၵမ်းၼႆႉ ၽႅဝ်ယဝ်ႉမႄႈၼေႃႈ။ ၽႅဝ်ယဝ်ႉ ၽႅဝ်ယဝ်ႉ ၵမ်းၼႆႉ လုၵ်ႉၵႂႃႇလဵၼ်ႈၼမ်ႉၵၼ်။ ၼမ်ႉမီးပုၼ်ႉၼေႃႈ။ လုၵ်ႉၵႂႃႇလဵၼ်ႈၵၼ်ၼႃႇ ၼႂ်းလူၵ်ႈၵၢင်ႉၽိူင်းၵေႃႈ။ ၵၢင်ႉၽိူင်းၼႆႉ သုင်ဢႃႈ သုင်ၼေႃႈ။ ၽႅဝ်ၼႂ်းၼႃးၼႃႇ ၵမ်းၼႆႉႁဝ်း ၼႆႉၼႃႇ။ ပုၼ်ႈပုမ်ၶဝ်ႈၼႆႉ မၼ်းလိုၼ်းၼႃႇ။ ထိုင်ၼႃးမီးတေႉ ၵၢင်ႉၽိူင်းဢဝ်မီး။ ၵမ်းၼႆႉ တေဢၢပ်ႇၼမ်ႉလႄႈၼေႃႈ။ ဢၢပ်ႇၼမ်ႉလိုၵ်ႉလိုၵ်ႉၼေႃႈ။ ၵမ်းၼႆႉ တေဢၢပ်ႇၼမ်ႉလႄႈ ႁဝ်းတႄႉၼႆ။ ၶဝ်ႈမႃးဝတ်ႉပဵၼ် ၶဝ်ႈမႃးၵျေႃႇလီ ၶဝ်ႈမႃးပႆတၢင်းလဵၼ်ႈၼေႃႈ။ ပႆတၢင်းလဵၼ်ႈၼေႃႈ။ ပႆတၢင်းလဵၼ်ႈၼႃႇ။ လဵၼ်ႈထႅင်ႈ လဵၼ်ႈမႃးလဵၼ်ႈထႅင်ႈဝႃႈ။ ၼႆႉ ၼႆႉ တေၽႅဝ်လိူၵ်ႈၵၼ်ၼၼ်ႉၼႆႉ ဢဝ်ဢၼ်လုၵ်ႉၼုမ်ႇၵၢင်ၵၢင်ၵေႃႈလႆႈ။ တေၽႅဝ်ၼႃႇ ႁဝ်းတႄႉ လဵၼ်ႈၼမ်ႉႁဝ်းတႄႉ ၵမ်းၼႆႉၼႆ။ တေၽႅဝ်ဢိူဝ်ႈ တေၽႅဝ်ၼႃႇ။ လဵၼ်ႈၼမ်ႉယဝ်ႉတႄႉၼႆ။ ထိုင်ယဝ်ႉၼႆႉ ၶဝ်ႈမႃးဢၢပ်ႇၼမ်ႉၼႆႉၼႆႉ။ ဢၢပ်ႇၼမ်ႉ ဢၢပ်ႇၼမ်ႉ ၼႆႉ ဢၢပ်ႇၼမ်ႉပဵၼ်ၼႆႉဝႃႈၼႆႉ။ ၼူၺ်ႇ ဢူဝ်းႁူဝ်း ပဵၼ်ၼႆ ပဵၼ်ၼႆ ပဵၼ်ၼႆ။ ပဵၼ်ၼႆ ပဵၼ်ၼႆ။ ဢၢပ်ႇၼမ်ႉ ဢၢပ်ႇၼမ်ႉၼႆႉ မႃးထိုင်ၵေႃႈ ဢွၼ်ၵၼ်ဢၢပ်ႇၼမ်ႉၼေႃႈ ပဵၼ်ပုၼ်ႈပဵၼ်ပၢၼ်ႇမူတ်းယဝ်ႉၶႃႈၼႆႉၼေႃႈ။ ဢူဝ်းႁူဝ်း ၼမ်ႉၵေႃႈလီလီၼႃႇ ၵၼ်ယဵၼ်ယဵၼ်။ ဢူဝ်း လဵၼ်ႈၼမ်ႉၵၼ်ၼႆႉ လွင်ႈလိုၵ်ႉဢႃႈ လွင်ႈလိုၵ်ႉဢႃႈ။ လိုၵ်ႉတူဝ်ၼႃႇ လိုၵ်ႉတူဝ်ၼႃႇ ထူဝ်းမူဝ်းလူၺ်ႈၼေႃႈ။ ပၢႆႉပၢႆႉၶႃႈ ၺၢၼ်ႇမၼ်းၶႃႈ။ ၼႆႉ ပႆလွၼ်ႉလဵၼ်ႈၼမ်ႉမၼ်းၼႃႇ။ ဢႃႈ လိုၵ်ႉၵႂႃႇ မႃးတူၺ်း ဢဝ်လိုၵ်ႉ မႃးတူၺ်း မႃးတူၺ်း ဢေႃႈ လိုၵ်ႉၼႃႇဝႃႈ ၼေႃႈ။ ၼၼ်ႉၼႃႇ ဢေႃႈ လဵၼ်ႈၼမ်ႉၼႃႇ ၼေႃႈ ၼေႃႈ ၼၼ်ႉ ၼၼ်ႉလူး တူဝ်ၼႃႇဝႃႈ ယၢၼ်ပုမ် ယၢၼ်ပၢမ်း တူဝ်ၼၼ်ႉၼႃႇ တေႃႈ။ လဵၼ်ႈၼမ်ႉ လဵၼ်ႈၼမ်ႉ လဵၼ်ႈၼမ်ႉၼႆဝႃႈၼႆႉ မႃးလဵၼ်ႈၼမ်ႉတဵၼ်းၼႆဝႃႈၼႆႉ ၼေႃႈ။ ဢူဝ်းႁူဝ်း မၼ်းပုမ် မၼ်းပၢမ်းမူတ်းယဝ်ႉဢႃႈ။ ၼၼ်ႉၼႃႇ ၼၼ်ႉၼႃႇ ႁဝ်းပေႃးလႆႈလဵၼ်ႈၼမ်ႉၼႆႉ ထူၼ်ႈယဝ်ႉဢႃႈ။ ႁႃႉ မိူဝ်ႈႁဝ်းလဵၼ်ႈ ႁဝ်းလဵၼ်ႈ မၼ်းၸင်ႇၵၼ်ၼႆႉ မိူဝ်ႈႁဝ်းလဵၼ်ႈၵၼ်ၼႆႉ ၼေႃႈ တူၺ်း ပွႆႇၵူၼ်ႈပွႆႇၵႆႉဢၢပ်ႇၼမ်ႉမၼ်းၼၼ်ႉၼႃႇၼႄႇ ၼၼ်ႉၼႃႇ ၶႃႈၶႂ်ႈလဵၼ်ႈၼႃႇၶဝ် ၼၼ်ႉ ၼႆႉလူး ၼႆႉလူး ၼွင်ႉၵျေႃႇဢႃႈ ၵျေႃႇ ၵျေႃႇၼႃႇၼေႃႈ လဵၼ်ႈၼမ်ႉၼႆႉ ၵျေႃႇၼႃႇၼႃႇ။ ဢူဝ်းႁူဝ်း ၼႆႉလဵၼ်ႈၼမ်ႉၼႆႉ ၵျေႃႇထူၼ်ႈၼေႃႈၼႃႇ ၼႆႉၼေႃႈ ၼႆႉၼႃႇ ႁဝ်းသမ်ႉမႃးၸုၵ်းတူၺ်း မႃးၼင်ႈပႂ်ႉ ႁဝ်းလႆႈမႃးၼင်ႈပႂ်ႉၶဝ်ၵေႃႈၼႃႇ ႁဝ်းလႆႈ မႃးၸုၵ်းပႂ်ႉၶဝ် ဢၢပ်ႇၼမ်ႉၶဝ်ဝႃႈၼႆ ၵျေႃႇၼႃႇၶႃႈ။ တူၺ်းၸွမ်းမၼ်း ပၢႆႉပၢႆႉ တူၺ်းၸွမ်းမၼ်းၶႃႈ။ ၼႆႉ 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 ၼေႃႈ ၵမ်ႈၽွင်ႈၵေႃႈဢၢပ်ႇယဝ်ႉ ၵမ်ႈၽွင်ႈၵေႃႈဢၢပ်ႇယဝ်ႉၼေႃႈ။ ၼေႃႈ တၢင်းပုၼ်ႉၵေႃႈပဵၼ်ၼႃး တၢင်းပုၼ်ႉၵေႃႈပဵၼ်ၵၢင်ၽိူင်း ထဵင်ၼႃးၼႆႉၼႃႇ။ ၼမ်ႉၵေႃႈလႆၵႂႃႇၼႆႉၼႃႇ လႆၵႂႃႇတၢင်းၼႆႉၼႃႇ ငွၵ်းၵႂႃႇၼႆႉထႅင်ႈ ၶိုၼ်းငွၵ်းၵႂႃႇၼႆႉထႅင်ႈၼႃႇၶႃႈၼႃႇ။ တေၵိုတ်းဝႆႉ လိုဝ်ႈဝႆႉတီႈၼႆႈၵွၼ်ႇၶႃႈၼႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈၼႆႉ။ မႂ်ႇသုင်ၶႃႈၼေႃႈ။ ဢႃးလူဝ်း ၵမ်းၼႆႉၵေႃႈ မႃးဝဵၵ်ႈၵိၼ်ၼမ်ႉဢႃႈ။ ၼမ်ႉၽၵ်းၶႃႈ လွင်ႈၵတ်းၼႃႈ ၵတ်းဢႃႈ။ ဢူဝ်းႁူဝ်း ၵတ်းလီၼႃႇၼေႃႈ။ ၼၼ်ႉၼႃႇ ဝဵၵ်ႈၵိၼ်ၼမ်ႉၽၵ်းၶႃႈ ဝဵၵ်ႈၵိၼ်ၼမ်ႉၵတ်းလီ ၼမ်ႉလိၼ် ၼမ်ႉလိၼ်။ ဢူဝ်းႁူဝ်း ၵတ်းလီၼႃႇ။ ၼႆႉ ၼမ်ႉလိၼ်ဝႃႈ ၶႅမ်ႉၼႃႇၼေႃႈ။ ၼႆႉ ၼွင် ၼွင်ၼမ်ႉၼႆႉၵႃႈ ၵိၼ်ၼမ်ႉ ၵိၼ်ၼမ်ႉ ၵိၼ်ၼမ်ႉၵိၼ်ၵႃႈ ပၼ်ၼၼ်ႉ ဢႃႈ ၵိၼ်ၼမ်ႉၵႃႈႁဝ်းဢႃႈ။ ငူးမီးလႃႈ။ ႁိုဝ်ၼႃႇဢႃႈ။ မိူဝ်ႈလဵဝ် ၶိုၼ်ႈလွႆလႄႈ ၶိုၼ်ႈလွႆလႄႈၼႃႇ။ ၶိုၼ်ႈလွႆႁိုဝ် ၶိုၼ်ႈၼေႃႈ။ လွႆယၢင်ႇၼႃႇ ပုၼ်ႉႁဝ်းၼႃႇ။ လွႆသၢႆး။ လွႆသၢႆးဢႃႈ။ လွႆသၢႆးၼႆႉၼႃႇ ၵႃႈၼၼ်ႉ လွႆၶိုၼ်ႈၶူဝ်း။ လွႆ ၼၼ်ႉၵေႃႈ လွႆသၢႆး။ လွႆသၢႆး။ လွႆသၢႆး ၶဝ်ႈမႃးပႃး။ ၼေႃႈ။ ဢလူဝ်း ၶႅၼ်းၵၼ်ၼႃႇ ဝႃႈၼႃႇ။ ပၢႆႉပၢႆႉ။ ပၢႆႉပၢႆႉ။ ဢလူဝ်း လူဝ်း။ ပၢႆႉပၢႆႉႁိုဝ်ၼေႃႈ။ ၼႃႇ ပၢႆႉပၢႆႉၵွၼ်ႇၼႃႇ။